မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးယႅၵ်ႉယဵမ်ႈတူၺ်း ႁေႃၸဝ်ႈမႄႈၼၢင်းၼွၼ်းၼႆႉၶႃႈ ဢၼ်မီးဝႆႉယူႇတီႈ ထမ်ႈၶုၼ်ၼမ်ႉၼၢင်းၼွၼ်း ဢိူင်ႇပုင်ႇၽႃ ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးၼႆႉၶႃႈဢေႃႈ။ ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈတေလႆႈဝႃႈပဵၼ် ႁေႃၸဝ်ႈမႄႈၼၢင်းၼွၼ်းၼႆႉၶႃႈ ဢၼ်မီးဝႆႉယူႇတီႈ ထမ်ႈလူင်ၶုၼ်ၼမ်ႉၼၢင်းၼွၼ်းၼႆႉၶႃႈဢေႃႈ။ မီးၵူၼ်းတင်းၼမ်တင်းလၢႆၶႃႈၼေႃႈ ဢွၼ်ၵၼ်ယုမ်ႇယမ်ၼပ်ႉထိုဝ်ဝႃႈ ပေႃးဝႃႈၵႂႃႇဝႆႈၼေႃႈ ယွၼ်းသူး သင်ဝႃႈၸိူင်ႉၼႆၼႆၵေႃႈ မၢင်မဵဝ်းမဵဝ်းၼႆၵေႃႈ ၸွႆႈႁဵတ်းႁႂ်ႈၵူၼ်းၸိူဝ်းဢၼ်ယုမ်ႇယမ်ၼပ်ႉထိုဝ်လႄႈ ၵႂႃႇယွၼ်းသူးၼၼ်ႉ လႆႈမိူၼ်ၼင်ႇၸႂ်ၼႆၶႃႈဢေႃႈ ပီႈၼွင်ႉၶႃႈ။ တွၼ်ႈတႃႇၵူၼ်းတီႈၼႂ်းပိုၼ်ႉတီႈတႄႉၵေႃႈ တေဢွၼ်ၵၼ်ၵႂႃႇဝႆႈၵႂႃႇသႃ ၵႂႃႇယွၼ်းသူး မိူၼ်ၸိူင်ႉဝႃႈ ႁႂ်ႈၵႃႉဢွင်ႇၶၢႆမၢၼ် ႁဵတ်းၵိၼ်ႁႃၵိၼ်လဵင်ႉတွင်ႉငၢႆႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပႃးၸဵမ်ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇသူၼ် ႁဵတ်းၼႃးလႄႈၸိူင်ႉၼႆၵေႃႈ ႁႂ်ႈမၼ်းပေႃးဢွၵ်ႇမၢၵ်ႇပူင်းလီ လႄႈၸိူင်ႉၼႆၶႃႈ။ ၵူၼ်းဝၢၼ်ႈၶဝ် ၼႂ်းပိုၼ်ႉတီႈမၢင်ၸိူဝ်းတႄႉၵေႃႈ ယုမ်ႇယမ်ၼပ်ႉထိုဝ်တႄႉတႄႉၼႆၶႃႈ။ ၵူၼ်းဝၢၼ်ႈၶဝ်ယုမ်ႇယမ်ဝႃႈ ၸဝ်ႈမႄႈၼၢင်းၼွၼ်းၼႆႉ မၼ်းၸဝ်ႈၸႂ်လီၼႃႇ မီးၼမ်ႉၸႂ် မီးမဵတ်ႉတႃႇၵရုၼႃႇ တေႃႇၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆၼႆၶႃႈ။ ဢေႃႈၶႃႈ သင်ဝႃႈပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇႁပ်ႉတူၺ်းယဝ်ႉၶႃႈၼေႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ဢၼ်ၼႆႉတႄႉၵေႃႈပဵၼ်ထမ်ႈၼႆၶႃႈ ပီႈၼွင်ႉၶႃႈ ထမ်ႈလူင်ၶုၼ်ၼမ်ႉၼၢင်းၼွၼ်းၼႆၶႃႈၼႃႇ။ ၼႆႉတႄႉတေလႆႈဝႃႈပဵၼ်ပၢၵ်ႇတၢင်းၶဝ်ႈထမ်ႈၵူၺ်းၼႆၶႃႈၼေႃႈ။ ဢၼ်ထမ်ႈၼႆႉတႄႉၵေႃႈတေလႆႈဝႃႈ ဢၼ်ၵႂၢင်ႈယႂ်ႇတႄႉတႄႉၼႆၶႃႈဢေႃႈၼႃႇ။ ၵႂၢင်ႈယႂ်ႇတႄႉတႄႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ပေႃးလႆႈၸႂ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။